ၼေႃႈ။ ဝၸီႇၵုသူဝ်ႇ မၼေႃးၵုသူဝ်ႇ ဢၼ်ဝႃႈၼၼ်ႉ ပွင်ႇၸိူင်ႉသင်ၼေႃႈ။ တီႈပွင်ႇမၼ်းၼႆႉ တီႈပွင်ႇမၼ်းတႄႉ ဝၸီႇၼႆႉ ပဵၼ်ၵၢၼ်လၢတ်ႈ ဢၼ်ႁဝ်းလၢတ်ႈၼၼ်ႉၼေႃႈ။ ၵုသူဝ်ႇၼႆႉသမ်ႉ ၵုသူဝ်ႇ ဢၼ်မၼ်းၵုသလ ပဵၼ်တၢင်းလီ ပဵၼ်လွင်ႈဢၼ် ပေႃးလႆႈႁဵတ်းယဝ်ႉ လႆႈၽွၼ်းလီယွၼ်ႉမၼ်း ယဝ်ႉၵေႃႈ လႆႈၸႂ်ၵတ်းယဵၼ်ယွၼ်ႉမၼ်း၊ ဝၢႆးသေႁဵတ်းယဝ်ႉၵေႃႈ မိူဝ်ႈၽွင်းႁဵတ်းၼႆႉၵေႃႈ လႆႈၸႂ်ၵတ်းယဵၼ်ၼၼ်ႉ ၼၼ်ႉပဵၼ်ၵုသူဝ်ႇ ပဵၼ်ၵုသလၼႆႉ ဢဝ်တီႈပွင်ႇငၢႆႈငၢႆႈဝႃႈလႆႈၼေႃႈ၊ ပဵၼ်လွင်ႈလီၼၼ်ႉၼႃႇ။ ပေႃးဝၸီႇၵုသူဝ်ႇၼႆႉၵေႃႈ ပဵၼ်ၵၢၼ်လၢတ်ႈဢၼ်လီ ၸိူင်ႉၼင်ႇ ဢမ်ႇလၢတ်ႈပႅတ်ႉ ဢမ်ႇလၢတ်ႈလႅၼ်ၼေႃႈ၊ ယဝ်ႉၵေႃႈ ဢမ်ႇလၢတ်ႈႁႂ်ႈပိူၼ်ႈတႅၵ်ႇယၢႆႈၵၼ် ဢမ်ႇလၢတ်ႈႁႂ်ႈပိူၼ်ႈၸင်းၵၼ် ၸိူဝ်းၼႆႉ ၸင်ႇလၢတ်ႈၵႂၢမ်းသူၼ်သေႃႇ ႁႂ်ႈပိူၼ်ႈၽိတ်းၵၼ် ၸိူဝ်းၼႆႉ ဢမ်ႇႁဵတ်းၼႃႇ ၸိူဝ်းၼႆႉ။ ယဝ်ႉၵေႃႈ လၢတ်ႈၵႂၢမ်းႁၢႆႉ ၵႂၢမ်းၵႅမ် ၵႂၢမ်းလႃႇ ၵႂၢမ်းဢၼ်လႃႇပိူၼ်ႈ ၸိူဝ်းၼႆႉ ၵႂၢမ်းတႆးသိၼ်တႆးသိူဝ်ဝႃႈ ၸိူဝ်းၼႆႉၼႃႇ။ ယဝ်ႉၵေႃႈ လၢတ်ႈၵႂၢမ်းသဵင်ၶႅင် သဵင်လိူင်ႇ ၸိူဝ်းၼႆႉၵေႃႈ ဢမ်ႇလီ ဢမ်ႇလၢတ်ႈၼၼ်ႉၼႃႇ။ ဢၼ်ၼႆႉပဵၼ် ဝၸီႇၵုသူဝ်ႇ။ ပေႃးလၢတ်ႈၼႆၵေႃႈ ႁဵတ်းႁႂ်ႈႁဝ်းၵေႃႈလႆႈၽွၼ်းလီ ဢၼ်ပိူၼ်ႈထွမ်ႇၵေႃႈလႆႈၽွၼ်းလီ ပိူၼ်ႈလႆႈၵတ်းယဵၼ်ယွၼ်ႉမၼ်း တွၼ်ႈတႃႇႁဝ်းၵေႃႈ လႆႈၵတ်းယဵၼ်ယွၼ်ႉမၼ်းၼႆ ဢၼ်ၼၼ်ႉပဵၼ်ၵုသူဝ်ႇယဝ်ႉၼေႃႈ။ မိူဝ်ႈၽွင်းႁဝ်းလၢတ်ႈၵေႃႈ ဢမ်ႇလႆႈမႆႈၸႂ် ဢမ်ႇလႆႈယၢပ်ႇၸႂ် မၼ်းပဵၼ်ၵုသူဝ်ႇယဝ်ႉၼႃႇ ပဵၼ်လွင်ႈၵတ်းယဵၼ်ၸႂ်ၼၼ်ႉၼႃႇ။ ၵမ်းၼႆႉ မၼေႃးၵုသူဝ်ႇၼၼ်ႉသမ်ႉ ပဵၼ်ၸႂ်ဝူၼ်ႉ ဢၼ်ႁဝ်းဝူၼ်ႉၼၼ်ႉၼေႃႈ။ မၼေႃးၵုသူဝ်ႇၵေႃႈ တေမီးယူႇသၢမ်ဢၼ်။ ပေႃးဢဝ်ၼႂ်းသုတ်ႉၸရိူၵ်ႈ 10 ပိူင်ၼၼ်ႉဝႃႈ မၼေႃးၵုသူဝ်ႇမီးသၢမ်ဢၼ်၊ ဝၸီႇၵုသူဝ်ႇမီးသီႇဢၼ် မိူၼ်ၸိူင်ႉလၢတ်ႈၵႂႃႇၼၼ်ႉၼေႃႈ။ မၼေႃးၵုသူဝ်ႇသမ်ႉပဵၼ် ဢၼၽိတ်ႉၶျႃႇၼႆႉ ၸႂ်ဢမ်ႇၶႂ်ႈလႆႈၶွင်ပိူၼ်ႈ ဢမ်ႇၶႂ်ႈလႆႈၶူဝ်းၶွင်ပိူၼ်ႈၼေႃႈ၊ ဢမ်ႇၶႂ်ႈလႆႈႁူႉႁင်းပိူၼ်ႈလၢႆၼၼ်ႉၼႃႇ ၶႂ်ႈဝႃႈၸိူင်ႉၼႆဝႃႈၼေႃႈ။ ယဝ်ႉၵေႃႈ ဢပယႃႇပႃႇတၼႆႉသမ်ႉ ဢမ်ႇၶႂ်ႈႁဵတ်းႁၢႆႉပိူၼ်ႈ ဢမ်ႇၶႂ်ႈပွင်ႁၢႆႉပိူၼ်ႈ ၸိူင်ႉၼင်ႇ ဢမ်ႇၶႂ်ႈဢွၵ်ႇတေႃးသၸိူင်ႉၼႆ ဢမ်ႇဢွၵ်ႇတေႃးသ ဢမ်ႇဝူၼ်ႉဢွၵ်ႇတေႃးသ ဢမ်ႇၸႂ်လမ်တေႃႇပိူၼ်ႈၸိူင်ႉၼႆ ဢမ်ႇၸႂ်လမ်ၼၼ်ႉၼႃႇ ဝႃႈသိုဝ်ႈသိုဝ်ႈၵေႃႈ ဢမ်ႇၸႂ်လမ် ဢမ်ႇၶႂ်ႈႁွင်ႉႁႆႈ ဢမ်ႇၶီငဝ်ၸိူင်ႉၼႆၼၼ်ႉၼႃႇ။ သင်ၶေႃႈၼၼ်ႉပဵၼ် သမ်ႇမႃႇတိတ်ႉထိၼႆႉ မီးတၢင်းႁၼ်ထိုင်မၢၼ်ႇမႅၼ်ႈၸိုဝ်ႈၸႂ်ႈ ၸွမ်းၼင်ႇ သၽႃႇဝပိူင်ၵၢမ်ႇတြႃးမီး ၸိူင်ႉၼင်ႇ ႁဵတ်းလီၵေႃႈလႆႈလီ ႁဵတ်းၸႃႉၵေႃႈလႆႈၸႃႉ ၸိူင်ႉၼႆၸႃႉၵေႃႈ ဢၼ်ၼၼ်ႉပဵၼ် မၼေႃးၵုသူဝ်ႇ ဢၼ်ယုမ်ႇဢၼ်ၽၢႆႇလီၼၼ်ႉၼႃႇ ယုမ်ႇၽၢႆႇလီ။ ယုမ်ႇၼၼ်ႉၵေႃႈ မီးတၢင်းဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ပဵၼ် ၽေႃႇသတိပ်ႉၼၼ်ႉၼႃႇ မီးတၢင်းဝူၼ်ႉႁၼ်ၸိုဝ်ႈၸႂ်ႈၼႆၵေႃႈ ပႃးၼင်ႇၵဝ်ႇယဝ်ႉၼၼ်ႉ မီးတၢင်းဝူၼ်ႉလွင်ႈလီၼၼ်ႉၼႃႇ ၶႂ်ႈဝႃႈၼႃႇ။ ပေႃးပဵၼ် ပေႃးဢဝ်ဝႃႈသိုဝ်ႈသိုဝ်ႈၵေႃႈ မၼေႃးၵုသူဝ်ႇၼႆႉ ပဵၼ်ၵၢၼ်ဢၼ်ဝူၼ်ႉလွင်ႈလီ ဝူၼ်ႉႁႂ်ႈပိူၼ်ႈ ၸိူင်ႉၼင်ႇ မဵတ်ႉတႃႇၸိူဝ်းၼႆႉၵေႃႈ ပႃးၼင်ႇၵဝ်ႇၼႃႇ။ ဢမ်ႇဝႃႈ ဢၼ်ဝႃႈ ဢမ်ႇၶႂ်ႈႁဵတ်းႁၢႆႉပိူၼ်ႈ ဢမ်ႇၶႂ်ႈပွင်ႁၢႆႉပိူၼ်ႈ ဢမ်ႇၶႂ်ႈလႆႈႁင်းပိူၼ်ႈၵေႃႈ မၼ်းၵေႃႈပဵၼ်ၸႂ်မဵတ်ႉတႃႇ မၼ်းၵေႃႈပႃးၼၼ်ႉၼႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ၼၼ်ႉၼႆႉၵေႃႈ ပဵၼ်ၸႂ်ၵုသူဝ်ႇၼင်ႇၵဝ်ႇၼေႃႈ။ ထႅင်ႈဢၼ်ၼိုင်ႈသမ်ႉ ပဵၼ်ၵႃႇယၵုသူဝ်ႇၼႃႇ။ ၵႃႇယၵုသူဝ်ႇၼႆႉသမ်ႉ ၼႆႉၵေႃႈမီးသၢမ်ဢၼ်ၼင်ႇၵဝ်ႇ။ ၼၼ်ႉပဵၼ် ငိူင်ႉဝႄႈလွင်ႈၵၢၼ်ၶႃႈႁႅမ်ပိူၼ်ႈ၊ ငိူင်ႉဝႄႈလွင်ႈလၵ်ႉၶူဝ်းၶွင်ပိူၼ်ႈ၊ ငိူင်ႉဝႄႈလွင်ႈၽိတ်းသိၼ်ၵႃႇမေႇသု ၸိူင်ႉၼင်ႇ ၵႂႃႇၵူတ်ႉၽူဝ်ၵူတ်ႉမေးပိူၼ်ႈ ၵူတ်ႉလုၵ်ႈၵူတ်ႉလၢင်းပိူၼ်ႈၼၼ်ႉၼေႃႈ။ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ သၢမ်ဢၼ်ၼႆႉ ပေႃးပဵၼ်ဢၼ်လီမၼ်း ၽၢႆႇဢၼ်လီမၼ်းၼႆႉ မၼ်းတေမီး 10 ပိူင် ႁွင်ႉဝႃႈ ၵုသလၵမ်ႇမပထၼႆႉ ပဵၼ်လၢႆးဢၼ်လႃႇလႆႈၵုသူဝ်ႇ ပဵၼ်ၵုသူဝ်ႇ 10 ပိူင်ၼၼ်ႉၼႃႇၼေႃႈ။ ပေႃးဝႃႈပဵၼ်ဢၵုသူဝ်ႇ 10 ပိူင်ၼႆၵေႃႈ တေပဵၼ်ဢၼ်ပိၼ်ႈၽိူၼ်ၵၼ်တင်းဢၼ်ၼႆႉၼၼ်ႉၼႃႇၼေႃႈ၊ ပိၼ်ႈၽိူၼ်ၵၼ်တင်းၵုသူဝ်ႇ 10 ပိူင်ၼႆႉ။